ၼွင်ႉၶဝ်ဢိူၺ်း ႁဝ်းၶႃႈၸိူဝ်းဢၼ်ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိတ်ႈ ဢၼ်ပဵၼ်လုၵ်ႈလၢင်းတပႄးမၼ်းၸဝ်ႈၼႆႉ ႁဝ်းၶႃႈမီးၸႂ်သၽေႃးၸိူင်ႉႁိုဝ် ဢၼ်ဝႃႈၼၼ်ႉ မိူဝ်ႈၼႆႉႁဝ်းၶႃႈထုၵ်ႇလီၸႅတ်ႈတူၺ်းယူႇၶႃႈယဝ်ႉ။ ၸွင်ႇၸႂ်သၽေႃးၶရိတ်ႉယၢၼ်ႇ ဢၼ်ဝႃႈ ၸႂ်သၽေႃးတပႄးၸဝ်ႈယေႇသု မီးယူႇၵႃႈၼႂ်းႁဝ်းၶႃႈႁိုဝ်။ ၸွင်ႇႁဝ်းၶႃႈႁဵတ်းၸွမ်းၸိူဝ်ႉၼင်ႇဢၼ်ၸဝ်ႈယေႇသုမၼ်းၸဝ်ႈသင်ႇသွၼ်ပၼ်ႁဝ်းၶႃႈ ၸႂ်ႉသွႆႁဝ်းၶႃႈ ႁႂ်ႈႁဝ်းၶႃႈႁဵတ်းၸိူဝ်းၼၼ်ႉယူႇၶႃႈႁိုဝ်။ ပေႃးၽတ်းတူၺ်းၵႃႈၼႂ်းၵျၢမ်းဢၼႃႇၵတိ ယေႇသၵေႇလ မၢႆ 18 ၶေႃႈ 1 တေႃႇ 32 ႁဝ်းၶႃႈတေလႆႈႁၼ် ၽြႃးပဵၼ်ၸဝ်ႈ ပဵၼ်ၸဝ်ႈဢၼ်ဢုပ်ႉပိူင်ႇဝိၺိၺ်ႇၵူၼ်း ၵွပ်ႈပိူဝ်ႈၽြႃးပဵၼ်ၸဝ်ႈ မၼ်းၸဝ်ႈပၼ်မႃးဝိၺိၺ်ႇ တီႈတူဝ်ၵူၼ်းႁဝ်းၶႃႈ။ ၵေႃႉဢၼ်တေလႆႈဢသၢၵ်ႈလိပ်းၼၼ်ႉ ပဵၼ်ၵေႃႉဢၼ်မီးၸႂ်သၽေႃးဢၼ်သိုဝ်ႈလီယူဝ်းလီ ႁဵတ်းၸွမ်းၼင်ႇတြႃးၽြႃးပဵၼ်ၸဝ်ႈ။ ၵေႃႉဢၼ်တေလႆႈဢသၢၵ်ႈလိပ်းၼၼ်ႉ ပဵၼ်ၵေႃႉဢၼ်ဢမ်ႇႁဵတ်းဝၢတ်ႈၵူဝ်းၵူၺ်ႇ ယုၵ်ႉထုသၢင်းထု ႁဵတ်းဝၢတ်ႈၵူဝ်းၵူၺ်ႇၽြႃးပဵၼ်ၸဝ်ႈဢၼ်ဢသၢၵ်ႈလိပ်း ဢၼ်ၽၢၼ်ႇသၢင်းႁဵတ်းပဵၼ်ၼၼ်ႉၵူၺ်း။ ၵေႃႉဢၼ်ဢမ်ႇၽိတ်းပိူင်ႈမေးပိူၼ်ႈ ဢမ်ႇဢဵၼ်မႄႈယိင်း ဢၼ်ယွၵ်းမႄႈယိင်း မႄႈမွၵ်ႇယႃႈဢၼ်ဢမ်ႇလီ ဢမ်ႇမီးၸႂ်ၵိလေႇသႃႇပူၼ်ႉလိူဝ်။ ၵေႃႉဢၼ်ဢမ်ႇၼိၵ်ႉၸၢၵ်ႈငႅၼ်းသေပိူၼ်ႈ ၵေႃႉဢၼ်ဢမ်ႇႁဵတ်းပႄႉႁဵတ်းၼႅင်ႇ ဢမ်ႇႁိမ်ဢဝ်ၶူဝ်းလဵင်းဢုၵ်ႉၸႃႇၶွင်ၶူဝ်းပိူၼ်ႈ ပဵၼ်ၵေႃႉဢၼ်မေႃလဵင်ႉလူၵေႃႉဢၼ်ဢိုပ်းယၢၵ်ႈ ၸွႆႈထႅမ်ပိူၼ်ႈ ၵေႃႉဢၼ်မေႃပၼ်ၶူဝ်းၼုင်ႈတၢင်းမႆ တီႈၵေႃႉဢၼ်ဢမ်ႇမီးၶူဝ်းၼုင်ႈတၢင်းမႆၼၼ်ႉ ပဵၼ်ၵေႃႉဢၼ်ႁၵ်ႉပိူၼ်ႈ မေႃၸွႆႈ မေႃထႅမ်ပိူၼ်ႈ ပဵၼ်ၵေႃႉဢၼ်ၸီႇယၢင်ႇၸွမ်းၼင်ႇတြႃးၽြႃးပဵၼ်ၸဝ်ႈ မၢၼ်ႇမၢၼ်ႇမႅၼ်ႈမႅၼ်ႈ သိုဝ်ႈသိုဝ်ႈတေႃႇတေႃႇ ပဵၼ်ၵေႃႉဢၼ်ၵႂႃႇပႆၸွမ်းသဵၼ်ႈတၢင်းထုင်းၽိင်ႈတြႃးၽြႃးပဵၼ်ၸဝ်ႈ ၵေႃႉဢၼ်မီးသဵတ်ႈၸႃႇ ၵူၼ်းၵေႃႉဢၼ်လႆႈၼွင်ႇတႃႉၶုၵ်းသလႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇသေ ၸုၼ်ႉပႅတ်ႈ ဢပျတ်ႈ တင်းသဵင်ႈတင်းမူတ်းၸိူဝ်းၼၼ်ႉ ပဵၼ်ၵေႃႉဢၼ်တၵ်းလႆႈဢသၢၵ်ႈလိပ်း ၵႃႈၼႂ်းၽြႃးပဵၼ်ၸဝ်ႈၶႃႈ။ ပီႈၼွင်ႉၶဝ် ၸွင်ႇႁဝ်းၶႃႈပဵၼ်ၵေႃႉဢၼ်တေဢသၢၵ်ႈလိပ်းယူႇၶႃႈႁိုဝ်။ လွင်ႈတၢင်းဢၼ်ႁဝ်းၶႃႈတေလႆႈႁဵတ်းၼၼ်ႉ ၸွင်ႇႁဝ်းၶႃႈႁဵတ်းယူႇၶႃႈႁိုဝ်။ ၸွင်ႇႁဝ်းၶႃႈႁၵ်ႉပိူၼ်ႈ ဢဵတ်းလူပိူၼ်ႈယူႇၶႃႈႁိုဝ်။ ၸွင်ႇႁဝ်းၶႃႈၸွႆႈပိူၼ်ႈထႅမ်ပိူၼ်ႈယူႇၶႃႈႁိုဝ်။ ၸွင်ႇႁဝ်းၶႃႈလဵင်ႉလူၶဝ်ၸိူဝ်းဢိုပ်းယၢၵ်ႈၼၼ်ႉယူႇၶႃႈႁိုဝ်။ ၸွင်ႇႁဝ်းၶႃႈပၼ်ၶူဝ်းၼုင်ႈတၢင်းမႆ တီႈၶဝ်ၸိူဝ်းယူႇတူဝ်ပူၺ်ယူႇၸိူဝ်းၼၼ်ႉႁိုဝ်။ ႁဝ်းၶႃႈပဵၼ်ၵူၼ်းၸိူင်ႉႁိုဝ်။ ႁဝ်းၶႃႈၸွင်ႇပဵၼ်ၵေႃႉဢၼ် တူဝ်ၶၼ်ႇထႃႇ တူဝ်ၵႃႇယလိပ်းလႄႈ ၸႂ်ဝိၺိၺ်ႇတၢႆယူႇၶႃႈႁိုဝ်။ ၸႂ်ဝိၺိၺ်ႇတၢႆတူဝ်လိပ်းၼၼ်ႉ ပဵၼ်ၵေႃႉဢၼ်ဢမ်ႇမီးၸႂ်သၽေႃးၸဝ်ႈယေႇသု။ ပေႃးၸႂ်သၽေႃးၸဝ်ႈယေႇသုဢမ်ႇမီးဝႃႈၼႆၸိုင် ပဵၼ်ၶရိတ်ႉယၢၼ်ႇ ပဵၼ်ၵူၼ်းယုမ်ႇမၢတ်ႈၵေႃႈ တေလႆႈမီးၸိုဝ်ႈမီးသဵင်လၢႆလၢႆၵူၺ်းၶႃႈယဝ်ႉ။ ၵွပ်ႈပိူဝ်ႈၸႂ်သၽေႃးၸဝ်ႈယေႇသု ယင်းဢမ်ႇမီးၵႃႈၼႂ်းႁဝ်း။ ႁဝ်းၶႃႈလူဝ်ႇဢဝ်ၸႂ်သၽေႃး ဢၼ်ၵဝ်ႇဢၼ်မွင် ဢၼ်ၵူဝ်ဢၼ်ၵိူၵ်ႇ ဢၼ်ႁၢႆႉဢၼ်မိူၵ်ႈ ဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉ ၸုၼ်ႉပႅတ်ႈတင်းသဵင်ႈတင်းမူတ်းသေလႄႈ ႁဝ်းၶႃႈလူဝ်ႇႁႂ်ႈမီးၸႂ်သၽေႃးဢၼ်မႂ်ႇယူႇၶႃႈ။ ၵႃႈၼႂ်းၵျၢမ်း ဢၼႃႇၵတိ ယေႇသၵေႇလ မၢႆ 36 ၶေႃႈ 26 ၼၼ်ႉ မီးဝႆႉဝႃႈ မၼ်းၸဝ်ႈတၵ်းဢဝ်ပႅတ်ႈႁူဝ်ၸႂ်မၢၵ်ႇႁိၼ်လႄႈ သႂ်ႇပၼ်ႁူဝ်ၸႂ်ၼိူဝ်ႉဢေႃႈ ဝႃႈၼႆၶႃႈ။ မၢင်ၽွင်ႈမၢင်ပွၵ်ႈ ႁူဝ်ၸႂ်ႁဝ်းၶႃႈ ပဵၼ်ႁူဝ်ၸႂ်မၢၵ်ႇႁိၼ် ႁူဝ်ၸႂ်ဢၼ်ၵႅၼ်ႇၶႅင် ႁူဝ်ၸႂ်ဢၼ်ႁၢႆႉမိူၵ်ႈ။ ႁဝ်းၶႃႈလူဝ်ႇဢဝ် ႁူဝ်ၸႂ်ၼိူဝ်ႉ ဢၼ်ပဵၼ်ႁူဝ်ၸႂ်ဢူၼ်ႈဢွၼ်ႇၶျၢမ်းတႅမ်ႇ ႁူဝ်ၸႂ်ဢၼ်တဵမ်ဝႆႉတင်းတၢင်းႁၵ်ႉမႅတ်ႉတႃႇယူႇၶႃႈ။ ၸဝ်ႈယေႇသု မၼ်းၸဝ်ႈပဵၼ်ၸဝ်ႈမႅတ်ႉတႃႇ။ ႁဝ်းၶႃႈၼႆၵေႃႈ ၸိူဝ်းဢၼ်ပဵၼ်လုၵ်ႈလၢင်းတပႄးမၼ်းၸဝ်ႈ တေလႆႈမီးၸႂ်မႅတ်ႉတႃႇ လူဝ်ႇႁၵ်ႉပိူၼ်ႈ ဢီးလူပိူၼ်ႈ ၸွႆႈပိူၼ်ႈ ထႅမ်ပိူၼ်ႈၶႃႈ။ ႁႂ်ႈမုၼ်ၽုင်းၸဝ်ႈယေႇသု ထၢင်ႇသႃး ၼႂ်းၸူဝ်ႈတႃႇသၢၵ်ႈႁဝ်း။ ႁဝ်းၶႃႈတေလႆႈမီး ဢၵျၢင်ႉၸႃႇရိတ်ႉတ ဢၼ်လီဢၼ်ငၢမ်း ပဵၼ်ပုင်ႇသၢၵ်ႈသေႇဢၼ်လီ ၵႃႈၼႂ်းၽၢႆႇၼႃႈပိူၼ်ႈယူႇၶႃႈ။ ႁႂ်ႈပီႈၼွင်ႉတႆးႁဝ်းၶဝ် ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိတ်ႉၵူႈၵေႃႉ ႁႂ်ႈလႆႈမီးၸူဝ်ႈတႃႇဢသၢၵ်ႈ ဢၼ်မူတ်းၸၢင်ႇၶၢဝ်သႂ် ႁႂ်ႈလႆႈပဵၼ်ပုင်ႇသၢၵ်ႈသေႇဢၼ်လီ ၵႃႈၼႂ်းၽၢႆႇၼႃႈပိူၼ်ႈတၢင်ႇၵေႃႉ ႁႂ်ႈပိူၼ်ႈပေႃးလႆႈယုၵ်ႉယွင်ႈယွင်ႈယေႃးမုၼ်ၵုင်ႇၸဝ်ႈယေႇသုသေၵမ်းၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 5 ၶေႃႈ 16 ၼၼ်ႉဝႃႈ ပိူင်လဵဝ်ၵၼ် ၼင်ႇႁိုဝ်ပိူၼ်ႈတၵ်းႁၼ် တၢင်းၵမ်တၢင်းၵျၢင်ႉသူ ဢၼ်လီဢၼ်ငၢမ်းၼၼ်ႉသေလႄႈ ယွင်ႈယေႃးပေႃႈသူ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉၸိုင်၊ ႁႂ်ႈဢၼ်လႅင်းသူ လႅင်းပႃႈၼႃႈပိူၼ်ႈတႃႉ ဝႃႈၼႆၶႃႈ။ ၼႆႉပဵၼ်ၵႂၢမ်းဢၼ်သင်ႇသွၼ်သုင်းမႃႉႁဝ်းၶႃႈဝႆႉဝႃႈ ႁဝ်းၶႃႈတေလႆႈပဵၼ်ဢၼ်လႅင်း ႁႂ်ႈလႆႈလႅင်းပႃႈၼႃႈပိူၼ်ႈ ႁႂ်ႈပိူၼ်ႈပေႃးလႆႈႁၼ်။ ႁဝ်းၶႃႈတေလႆႈမီးတၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်း ႁႂ်ႈပိူၼ်ႈပေႃးလႆႈႁၼ်သေလႄႈ ႁူႉၸၵ်းၽြႃးၸဝ်ႈယေႇသု ဝႃႈၼႆၶႃႈ။ ၵႃႈၼႂ်းၵျၢမ်းၸဝ်ႈမႃႇၵု မၢႆ 12 ၶေႃႈ 30 ၼၼ်ႉဝႃႈ ထႃႇဝရႃႉၽြႃးပဵၼ်ၽြႃးပဵၼ်ၸဝ်ႈႁဝ်းဢေႃႈ။ ထႃႇဝရႃႉၽြႃးပဵၼ်သူလဵဝ်ၵူၺ်းဢေႃႈ။ ၽြႃးပဵၼ်ၸဝ်ႈမႂ်း ထႃႇဝရႃႉၽြႃးၸိုင် မႂ်းတၵ်းလႆႈပႃးတင်းႁူဝ်ၸႂ်သဵင်ႈသဵင်ႈ ပႃးတင်းဝိၺိၺ်ႇသဵင်ႈသဵင်ႈ ပႃးတင်းၺၢၼ်ႇၵႃႇမီးတင်းသဵင်ႈတင်းလူင် တင်းၵၢၼ်ၵတ်ႉဢၼ်ၶၼ်တင်းသဵင်ႈတင်းလူင်သေလႄႈ ႁၵ်ႉဢေႃႈ။ ဢၼ်ဝႃႈၼႆႉ ပဵၼ်ပထမပိၺၢပ်ႈဢေႃႈ ဝႃႈၼႆၶႃႈ။ ႁဝ်းၶႃႈတေလႆႈႁၵ်ႉၽြႃးပဵၼ်ၸဝ်ႈၶႃႈဝႃႈ ႁဝ်းၶႃႈတေလႆႈပႃးၸႂ်သဵင်ႈသဵင်ႈ ပႃးဝိၺိၺ်ႇႁဝ်းၶႃႈ ပႃးတၢင်းႁူႉတၢင်းမေႃႁဝ်းၶႃႈ တင်းသဵင်ႈတင်းမူတ်းသေလႄႈ ႁၵ်ႉၽြႃးပဵၼ်ၸဝ်ႈ ဝႃႈၼႆၶႃႈဝႃႈ။ ၵႃႈတီႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 4 ၶေႃႈ 10 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈယေႇသုၵေႃႈလၢတ်ႈဝႃႈ သႃႇတၢၼ်ႇမႃႇၼၢတ်ႈဢိူၺ်း သုတ်းပလၢင်ႇၵဝ်တႃႉ။ ၼႂ်းၵျၢမ်းလိၵ်ႈမႃးလႄႈဝႃႈၸမ်ႉ မႂ်းတၵ်းလႆႈၵူဝ်းၵွႆႇၽြႃးပဵၼ်ၸဝ်ႈမႂ်း ထႃႇဝရႃႉၽြႃး သူလဵဝ်ပႃးလဵဝ်ၵူၺ်းဢေႃႈ။ တၵ်းလႆႈႁဵတ်းဝတ်ႉၵူဝ်းၵွႆႇမၼ်းၸဝ်ႈပႃးလဵဝ်ၵူၺ်းဢေႃႈ ဝႃႈၼင်ႇၼႆဢေႃႈ။ ၸႂ်ႈတႄႉၶႃႈယဝ်ႉ ႁဝ်းၶႃႈတေလႆႈမီးသဵတ်ႈၸႃႇၵႃႈတီႈၽြႃးပဵၼ်ၸဝ်ႈ တေလႆႈႁၵ်ႉမၼ်းၸဝ်ႈ တေလႆႈႁဵတ်းဝတ်ႉၵူဝ်းၵွႆႇမၼ်းၸဝ်ႈ သူလဵဝ်ပႃးလဵဝ်ၵူၺ်းၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈမႃႇၵု မၢႆ 12 ၶေႃႈ 17 ၼၼ်ႉဝႃႈ ၸဝ်ႈယေႇသုၵေႃႈလၢတ်ႈဝႃႈ ဢဝ်ၶွင်ၶုၼ်ႁေႃၶမ်းၵေႇသႃႇ ပၼ်တီႈၶုၼ်ႁေႃၶမ်းၵေႇသႃႇတႃႉ၊ ၶွင်ၽြႃးပဵၼ်ၸဝ်ႈၵေႃႈ ဢၢပ်ႈပၼ်တီႈၽြႃးပဵၼ်ၸဝ်ႈတႃႉ ဝႃႈၼင်ႇၼႆဢေႃႈ။ ၼႆႉၶႂ်ႈဝႃႈ ႁဝ်းၶႃႈတေလႆႈၶုၵ်းၸႂ်လႆႈ ၼႆႉပဵၼ်ၶွင်ၽႂ် ၼႆႉပဵၼ်ၽႂ်ပိူင်ႇ။ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈပိူင်ႇၼႆႉၵေႃႈ ပဵၼ်ၶွင်ၽြႃးပဵၼ်ၸဝ်ႈလႄႈ ႁဝ်းၶႃႈထုၵ်ႇလီၶုၵ်းၸႂ်လႆႈၵျေးၸူးမၼ်းၸဝ်ႈသေလႄႈ ၶိုၼ်းပၼ်ၶိုၼ်းတီႈမၼ်းၸဝ်ႈယူႇၶႃႈ။ ပေႃးဝႃႈၼႆႉပဵၼ်ၶွင်ၸဝ်ႈၶုၼ်ဢၸူဝ်းယႃႉပိူင်ႇၼႆၵေႃႈ ႁဝ်းၶႃႈၼႆႉၵေႃႈ တေလႆႈၶိုၼ်းပၼ်ၶိုၼ်းၸဝ်ႈၶုၼ်ဢၸူဝ်းယႃႉၼင်ႇၵဝ်ႇ။ ႁဝ်းၶႃႈတေလႆႈမီးတၢင်းဢၼ်လူဝ်ႇသေၵူဝ်ယမ်ၸဝ်ႈၽြႃး လူဝ်ႇသေၵူဝ်ယမ်ၸဝ်ႈၶုၼ်ဢၸူဝ်းယႃႉ ဝႃႈၼႆယူႇၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 19 ၶေႃႈ 19 ၼၼ်ႉၵေႃႈ မီးဝႆႉဝႃႈ လူဝ်ႇသေၵူဝ်ယမ်ပေႃႈမႄႈတႃႉ၊ ႁၵ်ႉၵေႃႉဢၼ်ၸၢပ်ႈထႅင်ႈၵၼ်တင်းတူဝ်ၸဝ်ႈၵဝ်ႇၼၼ်ႉ မိူၼ်ၸိူင်ႉၼင်ႇႁၵ်ႉတူဝ်ၸဝ်ႈၵဝ်ႇၼၼ်ႉတႃႉ ဝႃႈၼႆၶႃႈ။ တေလႆႈႁၵ်ႉၵေႃႉဢၼ်ၸၢပ်ႈထႅင်ႈၵၼ်တင်းတူဝ်ၸဝ်ႈၵဝ်ႇ။ ၵေႃႉဢၼ်ၸၢပ်ႈထႅင်ႈၵၼ်တင်းတူဝ်ၸဝ်ႈၵဝ်ႇပဵၼ်ၽႂ်၊ ပဵၼ်ပေႃႈပဵၼ်မႄႈ ပဵၼ်လုၵ်ႈပဵၼ်လၢင်း ပဵၼ်သူၺ်ႇပီႈမဵဝ်းၼွင်ႉ ပဵၼ်တႆးၵေႃႉတႆးသေႇ ဢၼ်ႁဝ်းၶႃႈမိုတ်ႈၵိုဝ်းႁူႉၸၵ်းၵၼ်ၸိူဝ်းၼၼ်ႉ ပဵၼ်ၵေႃႉဢၼ်ၸၢပ်ႈထႅင်ႈၵၼ်တင်းႁဝ်းၶႃႈ တင်းသဵင်ႈတင်းမူတ်းၶႃႈယဝ်ႉ။ ၵႃႈၼင်ႇဢၼ်သူၶႂ်ႈႁႂ်ႈပိူၼ်ႈႁဵတ်းတီႈသူၼၼ်ႉ သူႁဵတ်းၵႃႈတီႈပိူၼ်ႈတၢင်ႇၵေႃႉတႃႉ ဝႃႈၼႆၶႃႈ။ ၸႂ်ႈတႄႉၶႃႈၼေႃႈ။ ၸိူဝ်းၼၼ်ႉ ႁဝ်းၶႃႈၶႂ်ႈႁႂ်ႈပိူၼ်ႈႁဵတ်းတေႃႇႁဝ်း ႁဝ်းၶႃႈတေလႆႈႁဵတ်းတေႃႇပိူၼ်ႈဢွၼ်တၢင်း။ ႁဝ်းၶႃႈၶႂ်ႈႁႂ်ႈပိူၼ်ႈႁဵတ်းလီတေႃႇႁဝ်းၼႆၵေႃႈ ႁဝ်းၶႃႈထုၵ်ႇလီႁဵတ်းလီတေႃႇပိူၼ်ႈ။ မီးဝႆႉၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 6 ၶေႃႈ 31 ၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈလုၵႃႇ မၢႆ 12 ၶေႃႈ 15 ၼၼ်ႉၵေႃႈ မီးဝႆႉဝႃႈ လိူဝ်သေၼၼ်ႉ မၼ်းၸဝ်ႈလၢတ်ႈတီႈၶဝ်လႄႈဝႃႈ ႁဵတ်းသတိလႄႈ ဝႄႈပႅတ်ႈလွင်ႈတၢင်းဢၼ်ၸႂ်လေႃးၽႃႉပူၼ်ႉလိူဝ်ၸိူဝ်းၼၼ်ႉတႃႉ။ လွင်ႈမၼ်းၸမ်ႉ ပိၵ်ႉသမ်ႉမီးၸေးၸိမ်ႇသေၵေႃႈ ဢသၢၵ်ႈဢမ်ႇတႄႇယူႇၵႃႈၼႂ်းၸေးၸိမ်ႇၼၼ်ႉ ဝႃႈၼင်ႇၼႆဢေႃႈ။ ၼႆႉပဵၼ်တၢင်းဢၼ်သင်ႇသွၼ်ဝႃႈ တၵ်းလႆႈမီးၸေႇတၼႃႇမႅတ်ႉတႃႇသေလႄႈ ၽေးၸွၼ်းယိုၼ်ႈမႅင်ႇပၼ်ပိူၼ်ႈ ဝႃႈၼႆၶႃႈ။ ပေႃးဝႃႈႁဝ်းၶႃႈ မီးငိုၼ်းၶမ်း ဢုၵ်ႉၸႃႇပိတ်ႉၸီး လိူင်ႇၼမ်မၢၵ်ႈမီး လႆႈလီလႆႈပဵၼ်ၼႆၵေႃႈ ယႃႇပေလိုမ်းၵျေးၸူးၽြႃးပဵၼ်ၸဝ်ႈ။ ႁဝ်းၶႃႈထုၵ်ႇလီထႄမႅင်ႇ ၸွႆႈထႅမ်ၸႃႇၵႃႉပၼ်ၶဝ် ၸိူဝ်းယၢၵ်ႈၽၢၼ် ဢၼ်လူဝ်ႇဢၼ်လုတ်ႈဝႆႉ ၸိူဝ်းၼၼ်ႉယူႇၶႃႈ။ ၵႃႈတီႈၵျၢမ်းၸဝ်ႈမတ်ႉထႄး မၢႆ 5 ၶေႃႈ 42 မီးဝႆႉဝႃႈ တီႈၵေႃႉဢၼ်ယွၼ်းတီႈမႂ်းၼၼ်ႉ ပၼ်တႃႉ၊ ၵေႃႉဢၼ်ၶႂ်ႈၵူႈၶႂ်ႈႁိမ်ၼၼ်ႉၵေႃႈ ယႃႇပေပိုၼ်ႉပေပႅတ်ႈ ဝႃႈၼႆၶႃႈ။ လူဝ်ႇဢီးလူပိူၼ်ႈၶႃႈၼေႃႈ။ ပိူၼ်ႈလူဝ်ႇပိူၼ်ႈယွၼ်းၼႆၵေႃႈ ႁဝ်းၶႃႈထုၵ်ႇလီၶတ်းၸႂ်ၵျူဝ်းၸႃး ၸွႆႈထႅမ်ပၼ်ယူႇၶႃႈယဝ်ႉ။ ၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 6 ၶေႃႈ 19 ၼၼ်ႉ မီးဝႆႉဝႃႈ ယႃႇပေသိမ်းထႅင်ႈ ၽၼ်ႇတႃႇဢုၵ်ႉၸႃႇ ၵႃႈၼိူဝ်လိၼ်မိူင်း တီႈဢၼ်ႁေႃတင်းမႅင်းၸၢင်ႇယႃႉ ဢၼ်ၽူႈလၵ်ႉၸၢင်ႇမုင်ႈတူၺ်းလႄႈ လၵ်ႉဢဝ်လႆႈၼၼ်ႉ ဝႃႈၼႆၶႃႈ။ သိမ်းပႅင်းၽၼ်ႇတႃႇဢုၵ်ႉၸႃႇ ၵႃႈၼိူဝ်လိၼ်မိူင်း ႁဝ်းၶႃႈယၢမ်ႈသိမ်း ႁဝ်းၶႃႈယၢမ်ႈၸုယၢမ်ႈႁွမ် မီးငိုၼ်းၶမ်းဢုၵ်ႉၸႃႇပိတ်ႉၸီး ၼမ်တႄႉတႄႉၶႃႈၼေႃႈ။ ငိုၼ်းၶမ်းဢုၵ်ႉၸႃႇပိတ်ႉၸီး ၶွင်ၶူဝ်းၼမ်ၼႃႇၸိူဝ်းၼႆႉ ပေႃးဝႃႈႁဝ်းၶႃႈတၢႆၵႂႃႇယဝ်ႉ ၸွင်ႇႁဝ်းၶႃႈတေဢဝ်ၵႂႃႇလႆႈၶႃႈႁိုဝ်။ ဢမ်ႇဢဝ်ၵႂႃႇလႆႈသေဢိတ်းၶႃႈ။ မႃးတူဝ်လၢႆမိုဝ်းပဝ်ႇ ႁဝ်းၶႃႈတေလႆႈၶိုၼ်းၵႂႃႇတူဝ်လၢႆမိုဝ်းပဝ်ႇၼင်ႇၵဝ်ႇ။ မိူဝ်ႈမႃးမိူင်းၵူၼ်း ဢမ်ႇပႃးသင်မႃး၊ မိူဝ်ႈၵႂႃႇၵေႃႈ တေဢမ်ႇပႃးသင်ၵႂႃႇလႆႈ။ ၵွပ်ႈၼႆလႄႈ ၶိူင်ႈပိူင်တင်းသဵင်ႈတင်းမူတ်း ဢၼ်ႁဝ်းၶႃႈလႆႈမႃးမီးမႃး ၼႂ်းမိူင်းလေႃးၵႃႉလူင်ၼႆႉ တေလႆႈတမ်းဝႆႉတီႈမိူင်းလေႃးၵႃႉလူင် တင်းသဵင်ႈတင်းမူတ်းၼင်ႇၵဝ်ႇ။ ပိၵ်ႉသမ်ႉဝႃႈ ႁဝ်းၶႃႈမီးၼမ်ၼႃႇသေတႃႉၵေႃႈ ဢမ်ႇပႃးသင်ၵႂႃႇလႆႈလႄႈ ႁဝ်းၶႃႈထုၵ်ႇလီႁူႉလွင်ႈဢၼ်ဝႃႈ ၶိူင်ႈပိူင်ဢုၵ်ႉၸႃႇပိတ်ႉၸီး ငိုၼ်းၶမ်း ၸေးၸိမ်ႇလေႃးၵႃႉၼႆႉ ပဵၼ်ၵႅပ်ႉဢွၼ်ႇၵမ်းဢွၼ်ႇၼိုင်ႈၵူၺ်းၶႃႈ။ ဢမ်ႇတႄႇမၼ်ႈ ဢမ်ႇပဵၼ်တႃႇသေႇထႃႇဝရႃႉ။ ႁဝ်းၶႃႈတေလႆႈသုင်းတိုဝ်းလီလီ ႁႂ်ႈလႆႈပဵၼ်ဢၵျူဝ်းမင်ႇၵလႃႇ ပုၼ်ႈတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး ပုၼ်ႈပိူၼ်ႈတၢင်ႇၵေႃႉ။ လိူဝ်တွၼ်းၼႃႇသေပိူၼ်ႈ ႁဝ်းၶႃႈထုၵ်ႇလီသုင်းတိုဝ်း ႁႂ်ႈလႆႈပဵၼ်တၢင်းဢၼ်ၸွႆႈထႅမ်ၶဝ် ၸိူဝ်းဢၼ်ယၢၵ်ႈၽၢၼ်ၸိူဝ်းၼၼ်ႉယူႇၶႃႈဢေႃႈ။ ၵႃႈတီႈၼႂ်းၵျၢမ်းၸဝ်ႈလုၵႃႇ မၢႆ 12 ၶေႃႈ 1 ၼၼ်ႉၵေႃႈ မီးဝႆႉဝႃႈ မိူဝ်ႈၼၼ်ႉ ပိူဝ်ႈဢၼ်ၵူၼ်းလၢႆႁဵင်လၢႆမိုၼ်ႇၼမ်ၼႃႇ ၸုၵ်းၵၼ်တုမ်ၵၼ်ထၢၼ်ႈပေႃး ၵေႃႉၼိုင်ႈလႄႈၵေႃႉၼိုင်ႈ ယဵပ်ႇၵၼ်ၶၢမ်ႈၵၼ်ယူႇၼၼ်ႉၸိုင် မၼ်းၸဝ်ႈလၢတ်ႈတီႈတပႄးၸဝ်ႈတင်းလၢႆဝႃႈ ပႄႇပႅတ်ႈၸိူဝ်ႉပႅင်ႈၽႃႇရိသႄးတင်းလၢႆ ဢၼ်ဝႃႈ တၢင်းဢၼ်ၸၢင်ႈထိမ်ႇၸၢင်ႈၼႅပ်းၼၼ်ႉတႃႉ ဝႃႈၼႆၶႃႈ။ တီႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 23 ၶေႃႈ 3 ၼၼ်ႉၵေႃႈ မီးဝႆႉဝႃႈ ပိူဝ်ႈၼႆလႄႈ ၸွမ်းၵႃႈၼင်ႇဢၼ်ၶဝ်ၸီႇယၢင်ႇ တင်းသဵင်ႈတင်းလူင်ၼၼ်ႉလႄႈ ၵမ်ၵျၢင်ႉတႃႉ ယႃႇပေၵမ်ပေၵျၢင်ႉ ၸိူဝ်ႉၼင်ႇတၢင်းၵမ်တၢင်းၵျၢင်ႉၶဝ်ၼၼ်ႉ။ လွင်ႈမၼ်းၸမ်ႉ ပိၵ်ႉသမ်ႉၶဝ်ၸီႇယၢင်ႇဝႆႉသေၵေႃႈ တူဝ်ၶဝ်ဢမ်ႇၵမ်ဢမ်ႇၵျၢင်ႉ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်သင်ႇသွၼ်သုင်းမႃႉႁဝ်းၶႃႈ။ ႁဝ်းၶႃႈတေဢမ်ႇလႆႈပဵၼ်ၵေႃႉဢၼ်ႁဵတ်းႁၢင်ႈထိမ်ႇၼႅပ်းၸိူဝ်းၼၼ်ႉ။ မၢင်ၵေႃႉလၢတ်ႈတႄႉလၢတ်ႈလီယူႇ တၢင်းႁဵတ်းဢမ်ႇလီ။ မၢင်ၵေႃႉမေႃသင်ႇသွၼ်ပိူၼ်ႈယူႇ တူဝ်ၸဝ်ႈၵဝ်ႇသမ်ႉဢမ်ႇၸွမ်း။ မၢင်ၵေႃႉပဵၼ်သူပ်းပဵၼ်ၵႂၢမ်းလၢႆလၢႆၵူၺ်း တၢင်းႁဵတ်းတၢင်းသၢင်ႈဢမ်ႇပႃး။ မၢင်ၵေႃႉၼႆၵေႃႈ ယၢမ်ႈပၼ်တြႃးၵႃႈတီႈပိူၼ်ႈၵူၺ်း တူဝ်ၸဝ်ႈၵဝ်ႇဢမ်ႇမီးၽြႃး။ လွင်ႈတၢင်းၸိူဝ်းၼႆႉ ဢမ်ႇလႆႈႁဵတ်း။ ႁဝ်းၶႃႈထုၵ်ႇလီပဵၼ်ၵေႃႉဢၼ်သိုဝ်ႈတေႃႇမူတ်းၸၢင်ႇ။ ႁဝ်းၶႃႈဢမ်ႇလူဝ်ႇပဵၼ်ၵေႃႉဢၼ်ႁဵတ်းႁၢင်ႈထိမ်ႇၼႅပ်းၸိူဝ်းၼႆႉၶႃႈ။ ၼႆႉၽြႃးပဵၼ်ၸဝ်ႈဢမ်ႇလူဝ်ႇဢမ်ႇၵျိူၵ်ႈ။ ႁဝ်းၶႃႈတေလႆႈပဵၼ်ၵေႃႉဢၼ်မီးၸႂ်ယိုၼ်းၸႂ်ယၢဝ်းသေလႄႈ ယိူၼ်ႉၶၢမ်ႇၼႆၵေႃႈ မီးဝႆႉၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 11 ၶေႃႈ 29 ၶႃႈ။ ဢဝ်ၵၢၼ်းၵဝ်တၢင်ႇသေလႄႈ ႁၢပ်ႇတႃႉ၊ ၶၢမ်ႇဢဝ်ၼႄးတီႈၵဝ်တႃႉ။ ၵဝ်မီးၸႂ်ဢၼ်ၼိမ်သိမ်ႇၶျႃးတႅမ်ႇဢေႃႈ။ ႁူဝ်ၸႂ်သူတၵ်းလႆႈတၢင်းဢၼ်သၢၵ်ႈသႃႇဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵႂၢမ်းၸဝ်ႈယေႇသုၶႃႈ။ ၵႃႈၼႂ်းၵျၢမ်းၸဝ်ႈမႃႇၵု မၢႆ 10 ၶေႃႈ 44 ၼၼ်ႉၵေႃႈ မီးဝႆႉဝႃႈ ၼႂ်းသူၼႆႉ ၽူႈလႂ်သေဢမ်ႇဝႃႈ ၵေႃႉဢၼ်ပဵၼ်ႁူဝ်သူၼၼ်ႉ ၵေႃႉၼၼ်ႉတၵ်းလႆႈပဵၼ်ၶႃႈသူ တင်းသဵင်ႈတင်းလူင်ဢေႃႈ ဝႃႈၼႆၶႃႈ။ တီႈၵျၢမ်းၸဝ်ႈမႃႇၵု မၢႆ 17 ၶေႃႈ 10 ၼၼ်ႉဝႃႈ ၼႄးလဵဝ်ၵၼ် မိူဝ်ႈဢၼ်သူၵမ်ၵျၢင်ႉ လွင်ႈတၢင်းၵႃႈဢၼ်မၼ်းၸဝ်ႈၸီႇယၢင်ႇဝႆႉ တင်းသဵင်ႈတင်းလူင်ၸိူဝ်းၼၼ်ႉယဝ်ႉၸိုင် လၢတ်ႈဝႃႈ ႁဝ်းၶႃႈပဵၼ်ၵူၼ်းၸႂ်ႉၵူၼ်းသွႆ ဢၼ်ထိုၵ်ႇတၢၼ်ႇသူႉၵျေးၸူး ဢမ်ႇၸႂ်ႈ။ ႁဝ်းၶႃႈႁဵတ်းၸွမ်းၵႃႈၼင်ႇဢၼ်ႁဝ်းၶႃႈထုၵ်ႇလီႁဵတ်းၼၼ်ႉၵူၺ်းဢေႃႈ ဝႃႈၼင်ႇၼႆတႃႉ။ ပီႈၼွင်ႉၶဝ်ဢိူၺ်း ႁဝ်းၶႃႈၸိူဝ်းၼႆႉ ႁဝ်းၶႃႈၶတ်းၸႂ်ၵျူဝ်းၸႃး ႁဝ်းၶႃႈပွင်ႁဵတ်းၵၢၼ်ဢမူႉၽြႃးပဵၼ်ၸဝ်ႈၼႆႉ ႁဝ်းၶႃႈၶုၵ်းၸႂ်လႆႈၵျေးၸူးမၼ်းၸဝ်ႈလႄႈ မိူၼ်ၼင်ႇတွပ်ႇတႅၼ်းသူႉၵျေးၸူးမၼ်းၸဝ်ႈၼၼ်ႉၵူၺ်းၶႃႈ။ ႁဝ်းၶႃႈႁဵတ်းလွင်ႈလီလွင်ႈငၢမ်း ႁဵတ်းမင်ႇၵလႃႇၵုသူဝ်ႇတၢင်းလီ ႁဝ်းၶႃႈလဵင်ႉလူပိူၼ်ႈ ၸွႆႈထႅမ်ပိူၼ်ႈ ၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈႁဝ်းၶႃႈၶႂ်ႈလႆႈမင်ႇၵလႃႇတၢင်းလီသေလႄႈႁဵတ်း ပဵၼ်တၢင်းဢၼ်ႁဝ်းၶႃႈၶုၵ်းၸႂ်လႆႈၵျေးၸူးမၼ်းၸဝ်ႈ ႁူႉထိုင်ၵျေးၸူးမၼ်းၸဝ်ႈ ဢၼ်ႁဝ်းၶႃႈလႆႈၶၢမ်ႇမႃး ဢၼ်ႁဝ်းၶႃႈလႆႈၸၢမ်ႇမႃး ဢၼ်ႁဝ်းၶႃႈလႆႈမီးမႃး ၸိူဝ်းၼၼ်ႉလႄႈ ႁဝ်းၶႃႈၸင်ႇလႆႈႁဵတ်းတၢင်းဢၼ်ၸႃႇၵၽေးၸွၼ်း ႁဵတ်းမင်ႇၵလႃႇတၢင်းလူတၢင်းတၢၼ်း ၸိူဝ်းၼႆႉယူႇၶႃႈယဝ်ႉ။ ၵွပ်ႈၼႆ ပီႈၼွင်ႉၶဝ် လွင်ႈတၢင်းၸိူဝ်းၼႆႉၸိုင် ပဵၼ်ၸႂ်သၽေႃးၽြႃးၸဝ်ႈယေႇသု ဢၼ်မၼ်းၸဝ်ႈပၼ်ဝႆႉၵႃႈတီႈႁဝ်းၶႃႈယူႇၶႃႈ။ ႁဝ်းၶႃႈထုၵ်ႇလီၶတ်းၸႂ်ၵျူဝ်းၸႃး ႁႂ်ႈလႆႈၵႂႃႇမႃး ၸႅမ်ႇပွင်ႁဵတ်းသၢင်ႈ ဢသၢၵ်ႈလိပ်း မီးဢၵျၢင်ႉၸရိတ်ႉတ ဢၼ်လီဢၼ်ငၢမ်း ဢၼ်ထုၵ်ႇဢၼ်မႅၼ်ႈ ဢၼ်ၽိူၵ်ႇဢၼ်ၶၢဝ်။ ႁဝ်းၶႃႈၵူႈၵေႃႉ ႁႂ်ႈလႆႈမီးတၢင်းႁၵ်ႉမႅတ်ႉတႃႇၵရုၼႃႇ တၢင်းဢၼ်ဢဵတ်းလူပိူၼ်ႈ ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ သူးတွင်းမႅတ်ႉတႃႇသူင်ႇထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈယူႇၶႃႈ။ ၵဝ်ထုၵ်ႇလီႁဵတ်းဢီႈသင်မိူဝ်ႈၼႆႉ ပဵၼ်ၶိင်ႇဢၼ်ထုၵ်ႇလီၶုၵ်းၸႂ်လႆႈ ထုၵ်ႇလီဝေႇပိူင်ဢပျတ်ႈတင်းလၢႆ သႂ်ႇၶျႃႉတႅမ်ႇသွင်ဢလူဝ်ႇသဝ်းပႆ မိူင်းလႅင်းမႃးယဝ်ႉ ပဵၼ်ၶိင်ႇၵၢင်ၼႂ် လပ်းသိင်ႇၵၢင်ၶိုၼ်းႁၢႆယဝ်ႉ မိူဝ်ႈၼွၼ်းလပ်းၼၼ်ႉ သဝ်းယင်းပႂ်ႉတူၺ်း ႁီႈၵၢင်ၽေးရၢၼ်းၵူႈမဵဝ်း ၵဝ်ထုၵ်ႇလီႁဵတ်းဢီႈသင်မိူဝ်ႈၼႆႉ ပဵၼ်ၶိင်ႇဢၼ်ထုၵ်ႇလီၶုၵ်းၸႂ်လႆႈ။ ယၢပ်ႇၸႂ်ယၢမ်းၽၢၼ် ယေႇသုၸဝ်ႈၽြႃး ႁဵတ်းၼႄႁဝ်းၶႃႈ ၶၢမ်ႇတၢႆပုၼ်ႈႁဝ်းၵႂႃႇယဝ်ႉ။ ႁဝ်းၶႃႈထုၵ်ႇလီ ႁၵ်ႉပီႈႁၵ်ႉၼွင်ႉ ႁႂ်ႈၶဝ်လႆႈႁွတ်ႈၶျၢမ်းသႃႇ။ ႁဝ်းထုၵ်ႇလီႁဵတ်းဢီႈသင်မိူဝ်ႈၼႆႉ ပဵၼ်ၶိင်းဢၼ်ထုၵ်ႇလီၶုၵ်းၸႂ်လႆႈ ထုၵ်ႇလီဝီႈပိူင်ဢပျတ်ႈတင်းလၢႆ သႂ်ႇၶျႃႉတႅမ်ႈသွင် လူႇသဝ်းပႆ မိူင်းလႅင်းမႃးယဝ်ႉ ပဵၼ်ၶိင်းၵၢင်ၼႂ် လပ်းသိင်ႇၵၢင်ၶိုၼ်းႁၢႆယဝ်ႉ။ မိူဝ်ႈၼွၼ်းလပ်းၼၼ်ႉ သဝ်းယင်းပႂ်ႉတူၺ်း ႁေၵၢင်ၽေးရၼ်းၵူႈမဵဝ်း။ ၵဝ်ထုၵ်ႇလီႁဵတ်းဢီႈသင်မိူဝ်ႈၼႆႉ ပဵၼ်ၶိင်းဢၼ်ထုၵ်ႇလီၶုၵ်းၸႂ်လႆႈ ထုၵ်ႇလီၸွႆႈထႅမ်ဢိတ်းလူမႃးသႃႇ ၵေႃႉဢၼ်ထုၵ်ႇၵိၼ်ယၢပ်ႇၸႂ်ယၢမ်းၽၢၼ် ယေႇသုၸဝ်ႈၽြႃး ႁဵတ်းၼႄႁဝ်းၶႃႈ ၶၢမ်ႇတၢႆပုၼ်ႈႁဝ်းၵႂႃႇယဝ်ႉ။ ႁဝ်းၶႃႈထုၵ်ႇလီ ႁၵ်ႉပီႈႁၵ်ႉၼွင်ႉ ႁႂ်ႈၶဝ်လႆႈႁွတ်ႈၶျၢမ်းသႃႇ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။